ၸူမ်းသိူဝ်းယူႇၶႃႈ။ ယေႃးၵီႇႁဝ်းၶဝ် ၵႅၼ်ႇလၵ်ႉၶႃႈၶဝ် ပၼ်သတိ ပေႃႈႁဝ်းၶဝ် ၶွၼ်ႈဢဵၼ်ၶွၼ်ႈႁႅင်း သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇလႄႈ ဢၼ်ဝႃႈၼႆႉၼႆႉ မၼ်းတေမႃးၶဝ်ႈဢသုင်း တေလမ်ႇလွင်ႈမိူဝ်ႈလႂ်ၼႆ ၸွင်ႇပွင်ႇၸႂ်ဢဝ်ႁိုဝ်။ မိူဝ်ႈႁဝ်းတေတၢႆၼႆႉၼႆႉ မၼ်းတေမႃးပဵၼ်ၽွၼ်းလီတႃႇႁဝ်းၼႆၶႃႈ။ ပွၵ်ႈသၢႆဝၢႆးၶိုၼ်း မိူဝ်းၵႃႈႁိူၼ်းၵႃႈယေးၵေႃႈ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇၼႆႉ ဢဝ်ႁဵတ်းဢူၺ်းၵေႃႉလီႁေ ၵႅမ်တူဝ်ၵႅမ်ၸႂ် ယႃႇပေလိုမ်းႁေဝၼ်းၼႆ ၶႃႈၶဝ်ၶႂ်ႈသင်ႇၸိူင်ႉၼႆလႄႈ ၸွင်ႇတေႁပ်ႉၶၢမ်ႇတၢင်းသင်ႇၶႃႈႁိုဝ်။ ဢေႃႈ ၸူမ်းၶႃႈဢေႃႈ။ ယေႃးၵီႇႁဝ်းၶဝ်ဝႃႈ ၵႅၼ်ႇလႃႈ ၸၢဝ်းၶိူဝ်းၵိူဝ်းယမ် ပုတ်ႉထၽႃႇသႃႇႁဝ်း တင်းမူတ်းတင်းသဵင်ႈၼႆႉ ၵမ်ႈၼမ်ၼႆႉ ၵႆႉပျေႃႇၸွမ်းတႃႇၼ ၵႆႉပျေႃႇၸွမ်းသီႇလ ၵႆႉပျေႃႇၸွမ်းဢၼ်တူၵ်းမၢၵ်ႇၼႆႉၼႆၶႃႈဢေႃႈ။ ယေႃးၵီႇႁဝ်းၶဝ် မိူဝ်ႈတေတၢႆ ဢၼ်ဝႃႈၼႆႉၼႆႉ မၢၵ်ႇၼႆႉၵေႃႈ ဢမ်ႇတူၵ်းလႆႈယဝ်ႉၶႃႈၼေႃႈ။ ယႃႇပေဝႃႈတေယိပ်းမၢၵ်ႇလႃႈ ႁႅင်းတေယုၵ်ႉမိုဝ်းၵေႃႈ တမ်းဢမ်ႇလႆႈၼႆ ၸွင်ႇတေလႆႈဢႃးၵူဝ်းႁိုဝ် ၸွင်ႇတေလႆႈပိုင်ႈဢိင်ႁိုဝ် ဢမ်ႇလႆႈပိုင်ႈဢိင်ၼေႃႈ။ ၵွပ်ႈၼၼ် ပွင်ႇၸႂ်ၼေႃႈ ဢၼ်ဢမ်ႇလႆႈပၼ်တႅၵ်ႇပၼ်ၵၢၵ်ႇႁေလႄႈ ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇႁဝ်းယဝ်ႉၼႆၼႆႉ ပဵၼ်ပူႇႁႃႈပႃးၼႆၼႆႉ တေလႆႈမႃးပိုင်ႈဢိင် မိူဝ်ႈႁဝ်းတေတၢႆၼႆၼႆႉ ယေႃးၵီႇႁဝ်းၶဝ် ဢွၼ်ၵၼ်ပွင်ႇၸႂ်ၶႃႈ။ ဢၼ်ဝႃႈ ႁဵတ်းတႃႇၼ သီႇလ ၽႃႇဝၼႃႇ တၢၼ်ႇႁိုဝ်ၵေႃႈလႆႈ မိူဝ်ႈတေတၢႆၼႆႉ ၵၢၼ်ဢၼ်ႁဝ်းတေၽိုၵ်းတၢႆၼႆႉ ႁဝ်းဢမ်ႇၽိုၵ်းဝႆႉ ပေႃးၼႆၸိုင်ၼႆႉ မၼ်းယၢပ်ႇၶႃႈဢေႃႈ။ ယေႃးၵီႇႁဝ်းၶဝ် ၼႆႉၼႆႉၵေႃႈ တေဢဝ်ပိုၼ်းၶုၼ်ႁေႃၶမ်း တုတ်ႉထၵႃႇမၼိလူင်ႁေ မႃးသပ်းလႅင်းလူႇတၢၼ်းၼႄ ယေႃးၵီႇႁဝ်းၶဝ်ၶႃႈ။ ၶုၼ်ႁေႃၶမ်း တုတ်ႉထၵႃႇမၼိ ဢၼ်ဝႃႈၼႆႉၼႆႉ မၼ်းပဵၼ်ၶုၼ်ႁေႃၶမ်း တၢင်းမိူင်းသီႇႁူဝ်ၼႆႉၶႃႈ။ တၢင်းမိူင်းလႂ်ၶႃႈၵေႃႈ တၢင်းမိူင်းသီႇႁူဝ်ၼႆႉၶႃႈ။ ဝၢႆးသေ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၶဝ်ႈၸမ်ၼိပ်ႉပၢၼ်ႇၵႂႃႇယဝ်ႉၼႆ သႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်း ဢၼ်ဝႃႈၼႆႉၼႆႉ မၼ်းႁိူဝ်ႈႁိူင်းပိူင်းသႂ်ယူႇ ႁဵတ်းၸိူင်ႉၼႆတႃႇသေႇၼႆ ဢမ်ႇၸႂ်ႈၶႃႈဝႃႈ။ ၸွင်ႇၸႂ်ႈႁိုဝ် ဢမ်ႇၸႂ်ႈၶႃႈ။ မၢင်ပွၵ်ႈမၢင်လႂ်ၼႆၵေႃႈ မိၵ်ႉသႃႇတိတ်ႉထိ ဢယုဝႃႇတၶဝ်ၼႆႉ ဢိုၼ်ဢဝ်ႁေလႄႈ သႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်းၼႆႉ လႆႈဝၢႆးဝွတ်ႈၵႂႃႇ ပဵၼ်ၵမ်းပဵၼ်ၵမ်းၶႃႈဢေႃႈ။ ယေႃးၵီႇႁဝ်းၶဝ် မိူဝ်ႈပၢၼ်ၶုၼ်ႁေႃၶမ်း တုတ်ႉထၵႃႇမၼိၼႆႉၼႆၵေႃႈ သႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်း ႁႂ်ႈဝၢႆးဝွတ်ႈႁေ ႁုၼ်သီႇႁူဝ်ၼႆႉၼႆ မိၵ်ႉသႃႇတိတ်ႉထိ ဢယုဝႃႇတၶဝ်ၼႆႉ ဢိုၼ်မႃးၼႆ သမ်ႉပေႃးၶႂ်ႈႁၢႆၵႂႃႇၶႃႈဢေႃႈၼေႃႈ။ ၶုၼ်ႁေႃၶမ်း တုတ်ႉထၵႃႇမၼိၼႆႉၼႆလႄႈၼေႃႈ ၽူႈတႅမ်ႈမၼ်းတႄႉၼႆ ၵေႃႉၼိုင်ႈလႄႈၵေႃႉၼိုင်ႈ တႅမ်ႈဢမ်ႇမိူၼ်ၵၼ်ၶႃႈ။ ၸွမ်းၼင်ႇဢၼ်ၶႃႈၶဝ်လႆႈလူၸိူင်းဢွၼ်ႇၼၼ်ႉႁေ ႁႂ်ႈလႆႈၵုမ်းၵႅမ်ထႅမ်ၸႂ်ပၼ် ယေႃးၵီႇႁဝ်းၶဝ်သေၵမ်းၼႆ ၶႃႈၶဝ်ၸင်ႇလႆႈမႃးသပ်းလႅင်းၼႄၶႃႈ။ ၶုၼ်ႁေႃၶမ်း တုတ်ႉထၵႃႇမၼိၼႆႉ မိူဝ်ႈမၼ်းပႆႇလႆႈပဵၼ်ၸၢတ်ႈပၢၼ် ၶုၼ်ႁေႃၶမ်း တုတ်ႉထၵႃႇမၼိၼႆႉၼႆ မၼ်းလႆႈပဵၼ်ရႁၢၼ်းၶႃႈဝႃႈ။ ပဵၼ်ဢီႈသင်ၶႃႈၵေႃႈ ၽွင်းမိူဝ်ႈၼၼ်ႉၼႆ သႃႇသၼႃႇၶမ်းၽြႃးပဵၼ်ၸဝ်ႈၵေႃႈ ၶႂ်ႈဝၢႆးဝွတ်ႈၵႂႃႇလႄႈ ရႁၢၼ်းသင်ႇၶႃႇၸဝ်ႈၶဝ်ၼႆၵေႃႈ ၸိူဝ်းဢၼ်ႁၵ်ႉၽႃႇသႃႇသႃႇသၼႃႇၼၼ်ႉ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈလႄႈ ဢွၼ်ၵၼ်ၶတ်းၸႂ်ႁေ ပဵၼ်ရႁၢၼ်းတႃႇၵႂႃႇၼမ်ၼမ်ၶႃႈဢေႃႈ။ မိူဝ်ႈၽွင်းၼၼ်ႉၼႆ ၸင်ႇလႆႈမီးၸဝ်ႈၸၢင်းပႃးၼိုင်ႈ မၼ်းသမ်ႉဢမ်ႇယူႇလီ ပၢႆးယူႇလီဢမ်ႇတဵမ်ထူၼ်ႈလႄႈ ဢမ်ႇႁဵတ်းၵၢၼ်တြႃးလႆႈၶႃႈ။ ပေႃးဢမ်ႇယူႇလီၼႆ ၸွင်ႇတေႁဵတ်းၵၢၼ်တြႃးလႆႈႁိုဝ်။ ႁဵတ်းၵၢၼ်တြႃးလႆႈ ၵႅၼ်ႇလႃႈၶဝ် ယႃႇပေပႂ်ႉၶၢဝ်းယၢမ်း ပေႃးတၢင်းယူႇလီထိုင် တၢင်းဢမ်ႇယူႇလီထိုင်မႃးၼႆ ၶႂ်ႈႁဵတ်းၵၢၼ်တြႃးၼႆၵေႃႈ ဢမ်ႇလႆႈၶႃႈ ယေႃးၵီႇႁဝ်းၶဝ်ၼေႃႈ။ ၽွင်းမိူဝ်ႈၼၼ်ႉၼႆ ၼၢင်းႁေႃၶမ်းလူင် ဢၼ်ၵုၼ်သီႇႁူဝ်ၼႆႉ ၸင်ႇလႆႈၵႂႃႇၽိတ်ႈပၢင်းတီႈသင်ႇၶႃႇၸဝ်ႈၶဝ်။ သင်ႇၶႃႇၸဝ်ႈၶဝ်တီႈၶႃႈ ပေႃးသူၸဝ်ႈ ပူၼ်ႉၸၢတ်ႈပၢၼ်ၼႆႉၼႆ ၶႅၼ်းတေႃႈမႃးၵိူတ်ႇပဵၼ်လုၵ်ႈၶႃႈၼၢင်းသေၵမ်းၶႃႈၼႆ မၼ်းၵႂႃႇၽိတ်ႈပၢင်းႁႂ်ႈၼႆၶႃႈ။ ယွၼ်ႉပိူဝ်ႈဢီႈသင်လႄႈ ၶႃႈၼၢင်းပၢင်းၸဝ်ႈႁဝ်းၶဝ်ၼႆ သႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဝၢႆးဝွတ်ႈယဝ်ႉလႄႈ သင်ဝႃႈဢမ်ႇမႃးၵိူတ်ႇပဵၼ်လုၵ်ႈၶႃႈၼႆ ႁဝ်းၶႃႈဢမ်ႇၸၢင်ႈၶိုင်သၢင်ႈႁၢင်ႈပွင်ယဝ်ႉ။ သင်မႃးပဵၼ်လုၵ်ႈၶႃႈၼၢင်းၼႆ ၶႃႈၼၢင်းၶဝ်ၼႆႉ ပဵၼ်ႁေႃၶမ်းၼႆလႄႈ ႁဝ်းၶႃႈဢဝ်ဢႃႇၼႃႇႁေၼႆ ႁႂ်ႈၶိုၼ်းၵုမ်းၵႅမ်ထႅမ်ၸႂ် သႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်း ႁိူဝ်ႈႁိူင်းပိူင်းသႂ် ယိူင်းဢၢၼ်းၶႃႈၼၢင်းမီးၸိူင်ႉၼၼ်လႄႈ ၸင်ႇၵွႆႈမႃးၽိတ်ႈပၢင်းၸဝ်ႈႁဝ်းၶဝ်ၼႆ။ ၸိူဝ်းဢၼ်ပဵၼ်ၸဝ်ႈရႁၢၼ်းတႃႇၸိူဝ်းၼၼ်ႉ ၵွပ်ႈပိူဝ်ႈ ပေႃးၶဝ်ပဵၼ်ရႁၢၼ်းတႃႇယဝ်ႉ ပေႃးၼႆၸိုင်ၼႆ ပူၼ်ႉႁေ ပဝႃႉၸၢတ်ႈၼႆႉၼႆၵေႃႈ ၶဝ်ႈမိူင်းၶမ်းႁႃၼိပ်ႉပၢၼ်ႇၵမ်းလဵဝ်ၼႆလႄႈ ၶဝ်ဢမ်ႇႁပ်ႉၽိူၼ်မွၵ်ႇမၼ်းႁေပႃးဝႃႈ ၸွင်ႇႁပ်ႉႁိုဝ်။ ၵမ်းၼႆႉၼႆ ၶဝ်ၸင်ႇလႆႈၸီႉၼႄ ၸဝ်ႈရႁၢၼ်းဢၼ်ဢမ်ႇယူႇလီၼၼ်ႉ ပဵၼ်ၵိလႃႇၼဝႆႉ ဢမ်ႇႁဵတ်းၵၢၼ်တြႃးလႆႈႁေလႄႈ ၶဝ်ၸင်ႇလႆႈၸီႉၼႄ ၼၢင်းႁေႃၶမ်းလူင်ၼၼ်ႉၵေႃႈ ၸင်ႇလႆႈဢဝ်ၽိူၼ်မွၵ်ႇႁေ ၵႂႃႇၽိတ်ႈပၢင်းတီႈၸဝ်ႈၼၼ်ႉၶႃႈ။ ၸဝ်ႈႁဝ်းၶႃႈ ၶႅၼ်းတေႃႈမႃးၵိူတ်ႇပဵၼ်လုၵ်ႈၶႃႈၼၢင်းသေၵမ်းၶႃႈ။ ဢၼ်ၶႃႈမႃးယွၼ်းၼႆႉ ၶႃႈၶႂ်ႈၶိုင်သၢင်ႈႁၢင်ႈပွင် သႃႇသၼႃႇၶမ်းၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ် ပေႃးဝႃႈယိၼ်းၸိူင်ႉၼၼ်ၼႆၵေႃႈ ၸဝ်ႈၼၼ်ႉၼႆၵေႃႈ ၵွပ်ႈပိူဝ်ႈႁၵ်ႉသႃႇသၼႃႇလႄႈ ၸင်ႇၵွႆႈၵႂႃႇႁဵတ်းမုၼ်ၸဝ်ႈႁေ ၶဝ်ႈထမ်းသႃႇသၼႃႇၼႆ ၸွင်ႇၸႂ်ႈ။ ပေႃးဢမ်ႇႁတ်းႁၢၼ်ၼႆ ၸွင်ႇတေပဵၼ်လႆႈသင်ႇၶႃႇႁိုဝ်။ ဢမ်ႇပဵၼ်လႆႈ။ ၵွပ်ႈၼၼ်ၼႆ မၼ်းၸဝ်ႈၵေႃႈယိၼ်းဝႃႈ တႃႇသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆ ပေႃးမၼ်းယိၼ်းဝႃႈၸိူင်ႉၼႆၵေႃႈ မၼ်းၸဝ်ႈၸင်ႇလႆႈဢဝ်မိုဝ်းဢွၼ်ႇမၼ်းၸဝ်ႈပႅတ်ႈႁႂ်ႈၼႆ ႁပ်ႉၽိူၼ်မွၵ်ႇ။ ၽွင်းမိူဝ်ႈမၼ်းႁပ်ႉၽိူၼ်မွၵ်ႇၼၢင်းႁေႃၶမ်းၼၼ်ႉၼႆၵေႃႈ သၢႆၸႂ်ဢွၼ်ႇမၼ်းၸဝ်ႈၵေႃႈ ၶၢတ်ႇၵႂႃႇႁေ ၸွမ်းၼင်ႇၸေႃးမၼ်းၸပ်း ဢၼ်မၼ်းလႆႈႁပ်ႉၼၼ်ႉၼႆၵေႃႈ မၼ်းၵေႃႈၵႂႃႇတေသၼ်ႇထေႇၼႂ်းတွင်ႉၼၢင်းႁေႃၶမ်းတႄႉဝႃႈ ယေႃးၵီႇႁဝ်းၶႃႈၼေႃႈ။ ၼၢင်းႁေႃၶမ်းၼၼ်ႉၵေႃႈ လႆႈၵိူတ်ႇမႃးၼႆ မီးလုၵ်ႈၸၢႆးသွင်ၵေႃႉ ပႃးၼိုင်ႈတႄႉ ပဵၼ်ၸဝ်ႈႁေႃၶမ်း တုတ်ႉထၵႃႇမၼီႇၼႆၶႃႈ၊ ပႃးၼိုင်ႈတႄႉ ပဵၼ်ၼွင်ႉၸၢႆးမၼ်းၼႆၶႃႈ။ ၽိူဝ်ႇၶဝ်သွင်ၵေႃႉပီႈၼွင်ႉယႂ်ႇမႃးၼႆ ၵွပ်ႈပိူဝ်ႈ ဢႃႇယုဝႃႇတ ဢမ်ႇမိူၼ်ၵၼ်။ ႁေႃၶမ်းလူင် တုတ်ႉထၵႃႇမၼီႇၼႆႉ သမ်ႉပဵၼ်ၸဝ်ႈၶိူဝ်းၵိူဝ်းယမ် ပုတ်ႉထၽႃႇသႃႇ သႃႇသၼႃႇၶမ်းၽြႃးပဵၼ်ၸဝ်ႈ။ ၼွင်ႉၸၢႆးမၼ်းၼၼ်ႉ သမ်ႉပဵၼ် မိၵ်ႉသႃႇတိတ်ႉထိ ဢႃႇယုဝႃႇတၼႆလႄႈ ၵွပ်ႈပိူဝ်ႈဝႃႇတ ဢမ်ႇမိူၼ်ၵၼ်ၼႆလႄႈ တႅၵ်ႇငၢၵ်ႈၵၼ် ၽိတ်းၽႅၵ်ႇၵၼ် ႁိမ်မိူင်းၵၼ် ပဵၼ်ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၶဝ်ၸင်ႇၵွႆႈမႃးတိုၵ်းၵၼ် ႁႂ်ႈမိူင်းၶဝ်ၼႆႉ ငၢၵ်ႈၵႂႃႇပဵၼ်သွင်မိူင်း။ ၶုၼ်ႁေႃၶမ်း တုတ်ႉထၵႃႇမၼီႇၼႆႉ ၸင်ႇၵွႆႈၸုႁႅင်းသိုၵ်းႁေလႄႈ ၶိုၼ်းၵႂႃႇတိုၵ်းဢဝ်မိူင်းၼွင်ႉမၼ်း ႁႂ်ႈပေႉယဝ်ႉႁေ ၵိၼ်မိူင်းႁေ ၸင်ႇၵွႆႈၶိုၼ်းပုၵ်းသၢင်ႈႁၢင်ႈပွင် သႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်း ဢဝ်ငိုၼ်းၶမ်းၼႂ်းႁေႃ လူႇတၢၼ်းၼေႃႈ တႄႇၵွင်းမူး တႄႇၵၢၼ်တႄႇၵျွင်း ဢဝ်ၵူၼ်းၸၢႆးၶဝ် ၶဝ်ႈထမ်းသႃႇသၼႃႇ ႁဵတ်းပွႆးၶၢမ်ႇသၢင်ႇၶၢမ်ႇၸၢင်းပၼ်ႁေလႄႈ မိူဝ်ႈပၢၼ်ၶုၼ်ႁေႃၶမ်းလူင် တုတ်ႉထၵႃႇမၼီႇ ၵိၼ်မိူင်းၼႆႉၼႆႉ သႃႇသၼႃႇၶမ်းၽြႃးပဵၼ်ၸဝ်ႈ ၶိုၼ်းႁိူင်းပိူင်းသႂ်မႃး တူၺ်းတၢင်းလႂ်ၵေႃႈ သမ်ႉပေႃးပဵၼ်သင်ႇၶႃႇရႁၢၼ်းၶဝ်ၸဝ်ႈ ႁွပ်ႇသပိတ်ႈႁေ ၵႂႃႇတုင်းသွမ်းၼႆႉ ဢၼ်ၼႆႉၼႆႉ ပဵၼ်တိင်ႇၵေႇတ သၢႆငဝ်းလႅင်းသႃႇသၼႃႇႁဝ်းၶႃႈဢေႃႈ ယေႃးၵီႇႁဝ်းၶဝ်ၼေႃႈ။ ၵွပ်ႈပိူဝ်ႈၶႃႈႁဝ်းၶဝ် ပွင်ႇၸႂ်ၸိူင်ႉၼၼ်ၼႆလႄႈ ၶႃႈႁဝ်းၶဝ်ၼႆႉၼႆႉ ထၢင်ႇလဵဝ် တီႈတၢင်ႉယၢၼ်း တီႈႁိူၼ်းႁဝ်းၶႃႈၼႆႉၼႆႉ ၼိုင်ႈဝၼ်း ၼိုင်ႈဝၼ်းၼႆႉ ၶႃႈႁုင်ၽၵ်းသွမ်းႁေ ၵႂႃႇသိုဝ်ႉၵွၵ်းဢွၼ်ႇ တီႈမၼ်းတလေး ဢၼ်ပဵၼ်ၵွၵ်းလိူင်လိူင်ဢွၼ်ႇၼၼ်ႉၼႆႉ ႁဵတ်းၽၵ်းသွမ်းႁေ ၶႃႈႁဝ်းၶဝ် လွင်းသင်ႇၶႃႇၼႆႉ ၼိုင်ႈဝၼ်းၼႆႉ တီႈဢေႇသုတ်းၼႆႉ 80 ပႃးၼႆၶႃႈဢေႃႈ ယေႃးၵီႇႁဝ်းၶဝ်။ ဢၼ်သင်ႇၶႃႇတေႃႇၸဝ်ႈၶဝ် ႁွပ်ႇသပိတ်ႈႁေ ပႆယူႇၼႂ်းဝဵင်းႁဝ်းၼၼ်ႉၼႆႉ ပဵၼ်သၢႆငဝ်းလႅင်းသႃႇသၼႃႇ ႁိူဝ်ႈႁိူင်းပိူင်းသႂ်ၼႆႉ ႁဝ်းလူဝ်ႇလႆႈႁူမ်ၸူမ်းပွင်ႇၸႂ် ၵုမ်ႉၵႅမ်ထႅမ်ၸႂ် သင်ႇၶႃႇတေႃႇၸဝ်ႈၶဝ် ၸိူင်ႉၼႆၶႃႈဢေႃႈ ယေႃးၵီႇႁဝ်းၶဝ်ၼေႃႈ။ ၵမ်းၼႆႉၵေႃႈ ၸွမ်ပိဝ်သႃႇသၼႃႇၵေႃႈ သမ်ႉပေႃး လိတ်းတိဝ်ႉလိတ်းတိဝ်ႉ ၵႂႃႇၸွမ်းလူမ်းႁေလႄႈၼႆ ၼႂ်းၵုၼ်သီႇႁူဝ်ၼႆႉၼႆႉ သႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်း ၶိုၼ်းႁိူဝ်ႈႁိူင်းပိူင်းသႂ်မႃးဝႃႈ ယေႃးၵီႇႁဝ်းၶဝ် ဝူၼ်ႉတူၺ်းလူး ၸွင်ႇပျေႃႇၸႂ်။ ၵမ်းၼႆႉၼၼ်ႉၼႆႉ မၼ်းၵေႃႈ တိုၵ်းမိူင်း တိုၵ်းမိူင်း ၶိုင်သၢင်ႈႁၢင်ႈပွင် ဢုပ်ႇၵုမ် ႁူဝ်သိုၵ်းမၼ်းၼႆႉ တိုၵ်းတိုၵ်း တၢၼ်ႇႁိုဝ်ၼႆႉ ၵုၼ်သီႇႁူဝ်ပတ်းပိုၼ်ႉၼႆႉၼႆႉ သႃႇသၼႃႇၶမ်းၽြႃးပဵၼ်ၸဝ်ႈ သမ်ႉပေႃးႁိူဝ်ႈႁိူင်းပိူင်းသႂ်ၵႂႃႇမူတ်းဝႃႈ တိုၵ်းတိုၵ်းယဝ်ႉႁေ တေၵၢၼ်တေၵျွင်း ဝၢၼ်ႈႁွင်ႈပႃႇၽႃႇသိူဝ်ႇ သင်ႇၶႃႇၸဝ်ႈၶဝ် သဵင်ႈဢၢၼ်ႇလိၵ်ႈ သဵင်ႈသွၼ်လိၵ်ႈ ၼေႃႈ ပုၵ်ႉၵူဝ်ႇၵျၢင်ႉၵမ်ၵၢၼ်တြႃးၵေႃႈမီး ပူႇသိၼ်ၼၢႆးသိၼ်ၵေႃႈမီး မႃးႁေလႄႈ မၼ်းႁူမ်ၸူမ်းၶႃႈဝႃႈ။ ၽိူဝ်ႇလိုၼ်းသုတ်းမၼ်းမႃးၼႆႉ မၼ်းၵႂႃႇတိုၵ်းထႅင်ႈမိူင်းၼိုင်ႈၼႃႇၼႆႉ ၶဝ်ၼႆႉၼႆႉၵေႃႈ လႆႈဢဝ်တင်းၵုၼ်သီႇႁူဝ်ပတ်းပိုၼ်ႉလႄႈ ၽွင်းၶဝ်ၵႂႃႇတိုၵ်းတီႈမိူင်းၼၼ်ႉၼႆႉၵေႃႈ တၢင်းၵိၼ်တၢင်းယမ်ႉၶဝ်ၼႆႉၵေႃႈ မူတ်းၵႂႃႇပဵၼ်မူတ်းႁေလႄႈၼႆႉ ၵမ်းၼႆႉ ၵူၼ်းသူင်ႇယိပ်းၶႃႇပၼ်ၶဝ်ၼႆႉၼႆႉ ဝၼ်းၼၼ်ႉၼႆႉ ၶဝ်ၵေႃႈတေၵွင်းမူးယဝ်ႉႁေလႄႈ သူင်ႇယိပ်းၶႃႇမႃးပၼ်ၶႃႈဢေႃႈ။ ယိပ်းၶႃႇမႃးပၼ်ၼႆႉ ပဵၼ်ဢီႈသင်ၼႆ ၶဝ်ႈဢွၼ်ႇၼိုင်ႈႁေႃႇႁေ မၢၵ်ႇၽဵတ်းၼိုင်ႈလုၵ်ႈၵူၺ်းဝႃႈ ၸွင်ႇဢၢပ်ႈဝၢၼ်။ ယေႃးၵီႇႁဝ်းၶဝ်ၼေႃႈ။ ၵမ်းၼႆႉ ၶုၼ်ႁေႃၶမ်း တုတ်ႉထၵႃႇမၼီႇၼႆႉၼႆႉ မၼ်းသမ်ႉမီးၸႂ်သတ်ႉထႃႇ ယုမ်ႇယမ်သႃႇသၼႃႇၶမ်းၽြႃးပဵၼ်ၸဝ်ႈတၢၼ်ႇႁိုဝ် ပေႃးဝႃႈမၼ်းၸဝ်ႈတေမႃးၵိၼ်ၶဝ်ႈၼႆ ဝၢၼ်ႇၶဝ်ႈဢွၼ်ႇမၼ်းၼၼ်ႉၼႆႉ မၼ်းၸင်ႇလႆႈမႃးၽႄၶဝ်ႈၵမ်းၼိုင်ႈဢွၵ်ႇႁေ ယိူင်းဢၢၼ်းၽြႃးတြႃးသင်ႇၶႃႇ ၶႃႈႁဝ်းၶဝ်ဢမ်ႇလိုမ်းၵုင်ႇၵျေးၸူးၽြႃးတြႃးသင်ႇၶႃႇႁေ ၵိၼ်သုင်းၶဝ်ႈၼႆၶႃႈဢေႃႈ ၼႆ မၼ်းႁဵတ်းၼၼ်တႃႇသေႇၶႃႈဝႃႈ။ ၵမ်းၼႆႉ လိုၼ်းသုတ်းမၼ်းမႃး ၼိုင်ႈၵမ်းၼၼ်ႉၼႆႉ မၼ်းၸင်ႇလႆႈဢဝ်ၵိၼ်ႁေ ယွၼ်းႁဵတ်းၶဝ်ႈသႅင်ၶဝ်ႈၶမ်း ယႃႈယႃယူႇလီၵိၼ်ဝၢၼ်ၼႆၶႃႈဢေႃႈ။ ယေႃးၵီႇႁဝ်းၶဝ် ၵႅၼ်ႇလၵ်းႁဝ်းၶႃႈ မႃးပိုတ်ႇၽုၺ်ႇပၢင်တြႃးၼႆၵေႃႈ မိူဝ်ႈႁဝ်းၶႃႈတေသုင်းၶဝ်ႈသွမ်းၽၵ်းသွမ်းၼၼ်ႉၼႆ ၶႃႈႁဝ်းၶဝ် ၸွင်ႇဢွၼ်ယေႃးၵီႇႁဝ်းၶဝ် တၢင်ႇသွမ်းၽြႃးပဵၼ်ၸဝ်ႈဢွၼ်တၢင်း။ ၵမ်းၼႆႉ ႁဝ်းၶႃႈတေၵိၼ်ၶဝ်ႈသွမ်းၽၵ်းသွမ်းၼႆၵေႃႈ ၸွင်ႇႁဝ်းၶႃႈၶုပ်းၸႂ်လႆႈၵုင်ႇၵျေးၸူးၽြႃးတြႃးသင်ႇၶႃႇၶႃႈႁိုဝ်။ ၼႆၼႆၵေႃႈ မၼ်းပဵၼ်ၶူးလၢႆးဢၼ်လီယိူင်ႈၼႆ ႁဝ်းပွၵ်ႈသၢႆဝႆၶိုၼ်းမိူဝ်းၵႃႈႁိူၼ်းၼႆၵေႃႈ ယိူင်ႈဢဝ်ၶႃႈဢေႃႈ ယေႃးၵီႇႁဝ်းၶဝ်ၼေႃႈ။ မၼ်းပဵၼ်ယႃႈယႃလီလူင်တႃႇႁဝ်းၶႃႈဢေႃႈ ယေႃးၵီႇႁဝ်းၶဝ်ဝႃႈၼေႃႈ။ ႁဵတ်းၼၼ်ၼႆ ၵမ်းၼႆႉ ၽိူဝ်ႇမႃးတႄႇၵွင်းမူးယဝ်ႉၼႆၵေႃႈ ၽိူဝ်ႇၶဝ်တေမႃးၵိၼ်ၶဝ်ႈၼႆ မႃးလိတ်ႈႁေႃႇၶဝ်ႈၶဝ်ၼႆႉ ပဵၼ်မၢၵ်ႇၽဵတ်းဢွၼ်ႇၼိုင်ႈလုၵ်ႈႁေလႄႈၼေႃႈ ၶဝ်ႈၼိုင်ႈႁေႃႇၵူၺ်းဝႃႈ။ ၶုၼ်ႁေႃၶမ်းလူင်ၵေႃႈ ယုမ်ႉၶႃႈဢေႃႈ။ ဢေႃႈ သမ်ႉပဵၼ်ၶုၼ်ႁေႃၶမ်းႁေ တေလႆႈမႃးၵိၼ်ၶဝ်ႈၼႆႉ သမ်ႉၵပ်းမၢၵ်ႇၽဵတ်းၵူၺ်းၼႆ ယႃႇသဝုၼ်ႇမၼ်း ၶႂ်ႈၶိုၵ်ႉဝႆႉၶႃႈၼႆ ယေႃးၵီႇႁဝ်းၶဝ်ဝႃႈၼေႃႈ။ ၶႂ်ႈၶိုၵ်ႉဝႆႉၼႆ မၼ်းၸဝ်ႈၵေႃႈ လွမ်ယုမ်ႉၶႃႈဢေႃႈ။ ၽိူဝ်ႇႁဵတ်းၼၼ်ၼႆ မၼ်းၸဝ်ႈၵေႃႈ တူၺ်းၶိုၼ်းၵႂႃႇၼႆ ၸွမ်ပိဝ်သႃႇသၼႃႇ ၶမ်းၽြႃးပဵၼ်ၸဝ်ႈၵေႃႈ ပေႃးလိတ်းလိဝ်ႉလိတ်းလိဝ်ႉယူႇၼေႃႈ။ သင်ႇၶႃႇတေႃႇၸဝ်ႈၶဝ်ၵေႃႈ တိုၵ်ႉၶၢမ်ႇမႂ်ႇႁေလႄႈ မၼ်းၸူမ်းၶႃႈၼႃႇ။ ပေႃးဝႃႈၸူမ်းယဝ်ႉၼႆၵေႃႈ မၼ်းတေၵိၼ်ၶဝ်ႈသမ်ႉၺႃးၽွင်းၶၢဝ်းဝၼ်းၼေႃႈ။ ၶုၼ်ႁေႃၶမ်း တုတ်ႉထၵႃႇမၼီႇၼႆႉ မိူဝ်ႈပႆႇႁၼ်သင်ႇၶႃႇ ၽြႃးတြႃးသင်ႇၶႃႇၵေႃႈ မၼ်းဢမ်ႇလိုမ်းၵုင်ႇၵျေးၸူး ၽြႃးတြႃးသင်ႇၶႃႇႁေၵိၼ်ၶဝ်ႈ။ ၽိူဝ်ႇမၼ်းမႃးတေလိတ်ႈၵိၼ်ၶဝ်ႈၵပ်းမၢၵ်ႇၽဵတ်းဢွၼ်ႇမၼ်းၼၼ်ႉၼႆ ၸွင်ႇၵႆႉမီးၸဝ်ႈရႁၢၼ်းတႃႇပႃးၼိုင်ႈ သၢၼ်ႁေ မႃးလူင်းတီႈႁိမ်းမၼ်းၼၼ်ႉဝႃႈ ယေႃးၵီႇႁဝ်းၶဝ်ၼေႃႈ။ မႃးယွၼ်းလူႇၶၢမ်ႇၶဝ်ႈသွမ်းၼႆၶႃႈဢေႃႈ။ ၵမ်းၼႆႉ မၼ်းသမ်ႉႁူမ်ၸူမ်းၸိူင်ႉႁိုဝ်ၼႆ ၼႂ်းတၢင်းလူႇ တၵႃႉတၢင်းလူႇၼႆႉၼႆ ဢၼ်ႁဝ်းၶႃႈလႆႈလူႇတၢၼ်း ၵႃႇလတႃႇၼ ဢၼ်ဝႃႈၼႆႉၵေႃႈ ပဵၼ်ဢၼ်တွၼ်းၵႄးလိူဝ်ၶႃႈဝႃႈ ယေႃးၵီႇႁဝ်းၶဝ်ၼေႃႈ။ ၵႅၼ်ႇလၵ်းပေႃး ယေႃးၵီႇႁဝ်းၶဝ် ဢွၵ်ႇတႃႈဢွၵ်ႇတၢင်း ၵ ၵႂႃႇႁၼ်သင်ႇၶႃႇရႁၢၼ်းၶဝ်ၸဝ်ႈ သုင်းသွမ်းဝႆႉၼႆ ႁူႉၸၵ်းၵေႃႈလီ ဢမ်ႇႁူႉၸၵ်းၵေႃႈလီ ႁဝ်းၵႂႃႇၶႄႇၵႃႈၶဝ်ႈပၼ်ၼၼ်ႉၼႆ မိူၼ်ၼင်ႇႁဝ်းၶႃႈလႆႈလူႇၵႃႇလတႃႇၼ တၢင်းလူႇဢၼ်ၼႆႉၼႆႉ ဢမ်ႇတႅပ်းတတ်းၵႃႈၶၼ်မၼ်းလႆႈဝႃႈၼေႃႈ။ ယေႃးၵီႇၶဝ် ၸွင်ႇပွင်ႇၸႂ်။ ၵမ်းၼႆႉ မၼ်းၸဝ်ႈၵေႃႈ ၸွင်ႇၵႆႉဢဝ်ၶဝ်ႈတင်းမၢၵ်ႇၽဵတ်ႉမၼ်းၼၼ်ႉၼႆ လူႇတၢၼ်းၼႆ မၼ်းႁူမ်ၸူမ်းတၢၼ်ႇႁိုဝ်ၼႆ ဢေႃႈ မိူဝ်ႈဢမ်ႇလႆႈႁၼ်ၵေႃႈ လူႇတၢၼ်းမႃး၊ ၽိူဝ်ႇလႆႈႁၼ်ၼႆ မႃးလူႇတၢၼ်းၵေႃႈ သမ်ႉလႆႈမႃးလူႇတၢၼ်းၸဝ်ႈရႁၢၼ်းတႃႇၼႆ ပေႃးပဵၼ်ယေႃးၵီႇၶဝ် ၸွင်ႇတေၸူမ်း။ မၼ်းၸဝ်ႈၼႆႉ ၸူမ်း ၼမ်ႉတႃပေႃးၸိုမ်း ၶူၼ်တူမ်ႇၼိူဝ်ႉမၼ်းၸဝ်ႈၼႆႉ ပေႃးၵီႈၵႂႃႇႁေ ၼမ်ႉတႃမၼ်းၸဝ်ႈၼႆႉ လႆတူၵ်း လႆတူၵ်းၼႆ ၸူမ်းထိုင်ဢူၵ်းထိုင်ၸႂ် မၼ်းပွင်ႇဝႃႈၼႆၶႃႈဢေႃႈ ယေႃးၵီႇၶဝ်ၼေႃႈ။ ပေႃးဝႃႈႁဵတ်းၼၼ်ယဝ်ႉၼႆ ၽိူဝ်ႇၸဝ်ႈရႁၢၼ်းတႃႇၼၼ်ႉ ႁပ်ႉဢဝ်ၶဝ်ႈတင်းမၢၵ်ႇၽဵတ်ႉဢွၼ်ႇၼိုင်ႈလုၵ်ႈၼႆႉႁေၼႆ သၢၼ်ၵႂႃႇၼႆ မၼ်းၸူမ်းၸူမ်းၼႆ သမ်ႉပေႃးၶႂ်ႈလိုမ်းတူဝ်ၶႃႈဝႃႈ ယေႃးၵီႇၶဝ်ၼေႃႈ။ ၼမ်ႉတႃၵေႃႈတူၵ်းႁဵတ်းၼႆၶႃႈဢေႃႈ။ ၵမ်းၼႆႉ တင်းႁူဝ်သိုၵ်းမၼ်းႁေ တင်းမၼ်းၸဝ်ႈႁေ ၵမ်းၼႆႉ ၶဝ်ႈဢၼ်ႁေႃႇၼိုင်ႈၼၼ်ႉ ၸင်ႇၵွႆႈမႃးၵိၼ်ၵေႃႉၵမ်းၵမ်း၊ ႁူဝ်သိုၵ်းမၼ်းၶူပ်းၵမ်းၼိုင်ႈ၊ မၢၵ်ႇၽဵတ်ႉၶူပ်းၵမ်းၼိုင်ႈ၊ ၶုၼ်ႁေႃၶမ်းလူင်ၵေႃႈ ၶူပ်းၵမ်းၼိုင်ႈ ႁဵတ်းၼႆၶႃႈဝႃႈ။ ၸွင်ႇဢၢပ်ႈဝၢၼ် ယေႃးၵီႇၶဝ် ပေႃးတွင်ႉမႆႈမူတ်းယဝ်ႉယူႇ၊ ၸွင်ႇတွင်ႉမႆႈႁိုဝ်။ ၵမ်းၼႆႉ ပေႃးႁဵတ်းၼၼ်ၼႆ ၶဝ်ၵေႃႈ ၸင်ႇၵွႆႈႁူမ်ၸူမ်းၼႆလႄႈ ၵွင်းမူးဢၼ်ၼၼ်ႉၼႆၵေႃႈ ၶဝ်ၵေႃႈတၢင်ႇၸိုဝ်ႈဝႃႈ ၵွင်းမူးမၢၵ်ႇၽဵတ်ႉၼႆ မီးတေႃႇထိုင်ႁၢၼ်ႉယၢမ်းလဵဝ်ၶႃႈဝႃႈ ယေႃးၵီႇၶဝ်ၼေႃႈ။ ၵမ်းၼႆႉ ၶဝ်ၵေႃႈၶိုၼ်းသိုပ်ႇသိမ်းၼႃႈသိုၵ်းၶဝ်မႃး မၼ်းၸင်ႇၵွႆႈဝႃႈတီႈႁူဝ်သိုၵ်းမၼ်း ႁူဝ်သိုၵ်းလူင်ဢိူၺ်း ၵဝ်ၸူမ်းၼၼ်ႉ မႂ်းၵုမ်းၵႅမ်ထႅမ်ၸွႆႈၵဝ် ဢဝ်ပၢႆးဝူၼ်ႉမႂ်းႁေ တိုၵ်းဢဝ်မိူင်းႁဝ်းၵုၼ်သီႇႁူဝ်ပတ်းပိုၼ်ႉ သမ်ႉပေႃးပဵၼ်သႃႇသၼႃႇၶမ်းၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်ယဝ်ႉ။ ပေႃးဝႃႈမိူဝ်းၽႅဝ်တီႈႁေႃႁဝ်းၼႆ တေမိူဝ်းႁဵတ်းပွႆး 7 ဝၼ်း 7 ၶိုၼ်းႁေလႄႈ ပေႃးလႆႈ 7 ဝၼ်းမႃး မႂ်းၶႂ်ႈလႆႈသူးလၢပ်ႈသပ်ႉပၵႃႇႁင်ၵေႃႈ မႂ်းမႃးယွၼ်းၼႆ ႁူဝ်သိုၵ်းလူင်ၵေႃႈ ၸင်ႇဝႃႈ ဢေႃႈ ၼႆၶႃႈဢေႃႈ။ ၽိူဝ်ႇလႆႈ 7 ဝၼ်းမႃး ႁူဝ်သိုၵ်းၼၼ်ႉ ၸင်ႇၵွႆႈၵႂႃႇယွၼ်းၼႆ မၼ်းဝႃႈၸိူင်ႉႁိုဝ် ၵဝ်တွင်းယူႇၼေႃႈ တႅင်ႇႁေ ဢယႃႇၵဝ် ၶုၼ်ႁေႃၶမ်းၼႆႉ မႂ်းၶႂ်ႈလႆႈသူးႁင်ၵေႃႈ ယွၼ်းလႄႈၼႆ ႁူဝ်သိုၵ်းလူင်ၼႆႉ ၸင်ႇၵွႆႈဝႃႈၸိူင်ႉႁိုဝ် လီတွင်းၵႄႈ ယေႃးၵီႇၶဝ်ၼႃႇ ၸဝ်ႈႁဝ်းတီႈၶႃႈ ၶႃႈႁဝ်းၶဝ် ၵုမ်းၵႅမ်ထႅမ်သွႆႈ တိုၵ်းမၢၼ်ႈတိုၵ်းမိူင်း သႃႇသၼႃႇၶမ်းၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်မႃးယဝ်ႉၶႃႈ။ ယၢမ်းလဵဝ် ဢၼ်ၶႃႈႁဝ်းတေယွၼ်းသူးၼႆႉ ၸဝ်ႈႁဝ်းထွမ်ႇငိၼ်းဢဝ်လီလီၶႃႈ။ ႁႂ်ႈၶႃႈႁဝ်းၶဝ် လႆႈၵႂႃႇတိုၵ်းသိုၵ်းၼႂ်းတူဝ်သေၵမ်းၶႃႈ။ ၵႂႃႇတိုၵ်းသိုၵ်းၵႃႈလႂ်ၵေႃႈ တိုၵ်းသိုၵ်းၼႂ်းတူဝ်။ ယၢမ်းလဵဝ် ယေႃးၵီႇႁဝ်းၶဝ်ၵေႃႈ မႃးၶိုၼ်ႈပွႆးတိုၵ်းသိုၵ်းဢဝ်ၶႃႈ။ တိုၵ်းသိုၵ်းၵိလေႇသႃႇ ႁႂ်ႈ 1500 ပေႃးမူၺ်ႉယူတ်းႁေ ႁႂ်ႈလႆႈၽႅဝ်တီႈမိူင်းၶမ်းမႁႃႇၼိၵ်ႈပၢၼ်ႇၼၼ်ႉ ဝႃႈၸိူင်ႉၼႆလႄႈ ၸွင်ႇပွင်ႇၸႂ်။ ၵမ်းၼႆႉ ႁူဝ်သိုၵ်းလူင်ၵေႃႈ ၵႂႃႇထႃႇႁူၺ်ႇၶဝ်ႈထမ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ ၼုင်ႈၽႃႈလိူင်သၢင်ႇၵၢၼ်းႁေ မၼ်းၵႂႃႇတိုၵ်းသိုၵ်းၼႂ်းတူဝ်မၼ်းၼႆၵေႃႈ မၼ်းၵေႃႈၵႂႃႇၶွၼ်ႈႁႅင်း တပ်ႉသတ်ႉထႃႇ တပ်ႉသတိ တပ်ႉဝီႇရိယ တပ်ႉသမႃႇထိ ပိင်ႇၺႃႇ ၽဵင်ႇပဵင်းၵၼ်ႁေ မၼ်းယၵ်ႉတူၺ်းၶၼ်ႇထႃႇပဵၼ်လူႉၼႂ်းတူဝ်မၼ်းၼႆၶႃႈဢေႃႈ။ ယေႃးၵီႇႁဝ်းၶဝ် ဝၼ်းလႂ်ဝၼ်းလႂ်ၵေႃႈ မၼ်းတူၺ်းၼႆ မၼ်းဢမ်ႇပူၼ်ႉဝေႇတၼႃႇလႆႈၶႃႈဝႃႈၼေႃႈ။ ၽိူဝ်ႇမၼ်းဢမ်ႇပူၼ်ႉဝေႇတၼႃႇၸဵပ်းလူင်ၼႆလႄႈ မၼ်းၶိုၼ်းမႃးထတ်းသၢင်တူၺ်း တပ်ႉဢၼ်လႂ်ယုပ်ႈယွမ်းဝႆႉဢေႈၼႆ မၼ်းၸင်ႇလႆႈၶိုၼ်းထတ်းသၢင်တူၺ်းတူဝ်မၼ်းၼႆ ဢၵျွင်းဝႃႈ ၸႂ်မၼ်းၸဝ်ႈၼႆႉ ၽူင်ႉၽူင်ႉပိဝ်ပိဝ် ၵႂႃႇဝူၼ်ႉၺႃး မိူဝ်ႈၶဝ်တိုၵ်းသိုၵ်းၸွမ်းၵၼ် မိူဝ်ႈပေႉ မိူဝ်ႈၶီ မိူဝ်ႈလႅၼ်ႈ မိူဝ်ႈပၢႆႈ ၼေႃႈ မိူဝ်ႈဢွင်ႇပေႉပိူၼ်ႈၸိူဝ်းၼၼ်ႉ မိူဝ်ႈလႆႈတႄႇၵွင်းမူးၸိူဝ်းၼၼ်ႉၼႆ ဢၼ်မၼ်းပူၼ်ႉမႃးၼၼ်ႉ ၸႂ်မၼ်းၼၼ်ႉ ၶိုၼ်းၵႂႃႇဝူၼ်ႉတိၵ်းတိၵ်းလႄႈၼႆ ၸႂ်မၼ်းဢမ်ႇပဵၼ်သမႃႇထိဝႃႈ ၸွင်ႇပဵၼ်ႁိုဝ်။ ၵမ်းၼႆႉ မၼ်းၸင်ႇလႆႈၶိုၼ်းႁူႉဝႃႈ ဢေႃႈ တပ်ႉသမႃႇထိၵဝ်ၼႆႉ လွတ်ႈဝႆႉဢိူဝ်ႈၼႆၼႆ မၼ်းၸင်ႇလႆႈၶိုၼ်းမႃးၸူးဢဝ် သတ်ႉထႃႇ သတိ ဝီႇရိယ သမႃႇထိ ပိင်ႇၺႃႇ လူမ်းၶဝ်ႈလူမ်းဢွၵ်ႇမၼ်းႁေ ၶတ်းၸႂ်ႁေလႄႈ ၺၢၼ်ႇမၼ်းၸဝ်ႈၼၼ်ႉ ၸင်ႇၵူးၵႂႃႇပဵၼ်ဝိပသ်သၼႃႇၺၢၼ်ႇႁေ ႁၼ်ပဵၼ်လူႉ ႁူႉၸႅင်ႈပဵၼ်လူႉယဝ်ႉႁေလႄႈၼႆ ၸင်ႇလႆႈပဵၼ်မၵ်ႉတြႃး ၽူဝ်ႇတြႃး ႁၼ်ပဵၼ်လူႉ သုတ်းႁႅင်ႈ ယုတ်းမူတ်းယဵၼ်ၵႂႃႇဝႃႈ။ ၶတ်းၸႂ်ႁဵတ်းၼၼ်ၼႆ ဢဝ်မၼ်းၸဝ်ႈၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇဝႃႈ ယေႃးၵီႇႁဝ်းၶဝ်ၼေႃႈ။ ၵွပ်ႈၼၼ် တႃႇတေၶတ်းၸႂ်တေႃႇသူႈတိုၵ်းဝေႇတၼႃႇၼႆႉၼႆ ပေႃးဢမ်ႇမီးႁႅင်းသတ်ႉထႃႇ သတိ ဝီႇရိယ သမႃႇထိ ပိင်ႇၺႃႇ ၽဵင်ႇပဵင်းၵၼ်ၼႆ ၸွင်ႇတေတိုၵ်းလႆႈ။ ၵွပ်ႈၼၼ် တႃႇတေပေႉယၢၼ်ႇသူႇၵိလေႇသႃႇၼႆႉၼႆၵေႃႈၼေႃႈ ၼွင်ႉမုၼ်ၸဝ်ႈသုၶမ်းႁဝ်း တႅမ်ႈဝႆႉဝွၵ်းဢွၼ်ႇဢၼ်ၼိုင်ႈၼႆ မၼ်းမႃးၶဝ်ႈၼႂ်းတြႃးၶႃႈၼႆလႄႈၼႆ ပေႃႈၶဝ်မႄႈၶဝ် ႁႂ်ႈလႆႈပဵၼ်ဝၸီႇၵုသူဝ်ႇၼႆ ဢွၼ်ၵၼ်ဝႃႈၸွမ်းၶႃႈလူး။ ၽူႈၶဵၼ် 1000 တဵၵ်းတဵင်ပေႉၵေႃႈ တေႃႇပႆႇၸႂ်ႈတႄႉ ၵေႃႉဢွင်ႇပေႉသိုၵ်း ၸႂ်ဢွၼ်ႇၼိုင်ႈဢၼ် သင်ၸၼ်ပေႉၸိုင် ၸင်ႇထိုင်ၸႂ်ႈတႄႉ ၵေႃႉဢွင်ႇပေႉသိုၵ်း။ ၵမ်းၼႆႉ တႃႇႁဝ်းၶႃႈတေတိုၵ်းသိုၵ်းၵိလေႇသႃႇၼႂ်းတူဝ်ႁဝ်း ႁႂ်ႈပေႃးပေႉၼႆၼႆႉ ႁဝ်းတေလႆႈၸၼ်ၸႂ်ႁဝ်း ႁႂ်ႈပေႃးပေႉဝႃႈ တေလႆႈၸၼ်ႁင်ၶႃႈၵေႃႈ။ ယေႃးၵီႇႁဝ်းၶဝ် တေလႆႈၸၼ်ၸႂ်ၼေႃႈ။ ၵွပ်ႈၼၼ်ၼႆ ဢၼ်ၸႂ်ၽူင်ႉၸႂ်ပိဝ်ၸိူဝ်းၼႆႉ ၶတ်းၸႂ်ႁေ ၶွၼ်ႈဢဵၼ်ၶွၼ်ႈႁႅင်း ပူဝ်ႇႁႃႈပႃးႁဝ်း မိူဝ်ႈၽွင်းပူဝ်ႇႁႃႈပႃးႁဝ်း ၽဵင်ႇပဵင်းၵၼ်ၼၼ်ႉၼႆ မၵ်ႉတြႃး ၽူဝ်ႇတြႃး တူၵ်းမိူဝ်ႈၼၼ်ႉၼႆၶႃႈဢေႃႈ ယေႃးၵီႇႁဝ်းၶဝ်။ ပေႃးမၼ်းတိုၵ်ႉ ၼေႃႈ လွတ်ႈဝႆႉၼိုင်ႈဢၼ် ဢၼ်ၼိုင်ႈႁႅင်း ဢၼ်ၼိုင်ႈယွမ်းၼႆ မၼ်းပဵၼ်ၸိူင်ႉၼႆဝႆႉၼႆ မၼ်းတူၵ်းလႆႈၶႃႈ။ ၵွပ်ႈၼၼ် မၼ်းလူဝ်ႇၽဵင်ႇပဵင်းၵၼ်။ မိူဝ်ႈဢဵၼ်ႁႅင်းပူဝ်ႇႁႃႈပႃး ၶိူင်ႈၶမ်ႉႁေ ၽဵင်ႇပဵင်းၵၼ်ၼၼ်ႉ မၵ်ႉတြႃး ၽူဝ်ႇတြႃး ၸင်ႇၵွႆႈတူၵ်းလႆႈၼႆလႄႈ ၵႅၼ်ႇလၵ်းၶႃႈၶဝ်ၼေႃႈ လူႇတၢၼ်းပၼ် ႁႂ်ႈၶွၼ်ႈဢဵၼ်ၶွၼ်ႈႁႅင်း ပူဝ်ႇႁႃႈပႃးသေၵမ်းၼႆ ၸွင်ႇပွင်ႇၸႂ်ယဝ်ႉႁိုဝ်။ ၵမ်းၼႆႉ ၽႂ်ႁဵတ်းၼၼ် ၶုၼ်ႁေႃၶမ်းလူင် တုတ်ႉထၵႃႇမတိၵေႃႈ ပျေႃႇၸွမ်းတႃႇၼႁေ ပျေႃႇၸွမ်းသီႇလႁေ ၵိၼ်မၢၼ်ႈၵိၼ်မိူင်းမႃးၼႆၵေႃႈ ဢတႃႇဝၼ်းၼိုင်ႈၼႆၵေႃႈ ၶုၼ်ႁေႃၶမ်းၼႆႉၵေႃႈ တေႃႈတေလႆႈတၢႆၵူၺ်းၼိုင်ႈၵဝ်ႇဝႃႈ။ တၢင်းတၢႆဢၼ်ဝႃႈၼႆႉ ၶုၼ်ႁေႃၶမ်းၼႆႉ ၸွင်ႇငိူင်ႉဝႄႈဝႆႉႁိုဝ်။ ပေႃးဝႃႈၼၼ်ၵေႃႈ ၶုၼ်ႁေႃၶမ်းလူင်ၼႆႉၵေႃႈ ပဵၼ်ၽေးပျႃႇတိၼေႃႈ ယေႃးၵႃႇလူင် ၼိၵ်ႈၸၢၵ်ႈမႃးၼႂ်းတူဝ်မၼ်းႁေ မၼ်းၵေႃႈတေလႆႈတၢႆဢဝ်ၼႆ ပဵၼ်ယေႃးၵႃႇႁူဝ်ၶႆႈလူင် ၼိၵ်ႈၸၢၵ်ႈႁေ ယႃဢမ်ႇၶႅၼ်းလႄႈၼေႃႈ။ တမႃးတေႃႇလူင်ၶဝ်ၼေႃႈ ၽူႈမေႃယႃၶဝ်ၼႆၵေႃႈမႃး ၸီႇဝၵလူင်ၶဝ် မႃးယႃပၼ်တၢၼ်ႇႁိုဝ်ၵေႃႈ ဢမ်ႇၶႅၼ်းလႆႈၼႆ မၼ်းၵေႃႈၸမ်တေတၢႆ မၼ်းၸၢင်ႈႁဵတ်းႁိုဝ်ၼေႃႈ။ သတ်ႉထႃႇ သတိ ဝီႇရိယ သမႃႇထိ တြႃးၵေႃႈ မၼ်းဢမ်ႇၽိုၵ်းဝႆႉ ဢမ်ႇမီးၼေႃႈ။ ၵမ်းၼႆႉ မၼ်းၸင်ႇၵွႆႈၵွတ်ႇႁူဝ်ၶႆႈမၼ်းၼႆ မၼ်းဝႃႈၸိူင်ႉႁိုဝ် ႁူဝ်သိုၵ်းလူင်ဢိူၺ်း မႃးမီးၵႃႈလႂ် မိူဝ်ႈၵဝ်တိုၵ်းသိုၵ်းမၢၼ်ႈမိူင်းႁဝ်း သႃႇသၼႃႇၶမ်းလႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်ၼႆႉ မႂ်းၸွႆႈၵဝ်မႃး။ မႂ်းဝႃႈမႂ်းၵႂႃႇတိုၵ်းသိုၵ်းၼႂ်းတူဝ်ၼႆ မႂ်းႁဵတ်းႁိုဝ်တိုၵ်းမႃးၸွႆႈၵဝ်ၽွင်ႈၼႆဝႃႈ ယေႃးၵီႇၶဝ်ဝႃႈၼေႃႈ။ မၼ်းၸင်ႇၵွႆႈႁွင်ႉႁႃၶဝ်။ ၵမ်းၼႆႉ ၵွပ်ႈပိူဝ်ႈႁူဝ်သိုၵ်းလူင်ၼၼ်ႉ ပိူၼ်ႈပဵၼ်ရႁၢၼ်းတႃႇလႄႈ ပိူၼ်ႈၸင်ႇၵွႆႈငိၼ်းၶုၼ်ႁေႃၶမ်းၼၼ်ႉႁွင်ႉၼႆလႄႈ မၼ်းၸဝ်ႈၵေႃႈငိၼ်းႁေ ၸင်ႇၵွႆႈသၢၼ်မႃးၶႃႈ။ ၽိူဝ်ႇမၼ်းမႃးတူၺ်းႁေႃၶမ်းလူင်ၼႆ မၼ်းတေမႃးဝႃႈ သတ်ႉထႃႇလႄႈၼႆၵေႃႈ ၵွပ်ႈပိူဝ်ႈၶုၼ်ႁေႃၶမ်းလူင်ၼၼ်ႉ ဢမ်ႇၽိုၵ်းမႃးလႄႈ ၸွင်ႇတေမေႃ၊ သတိလႄႈၼႆၵေႃႈ ၸွင်ႇတေမေႃ၊ ဝႆႉဝီႇရိယလႄႈၼႆၵေႃႈ ၸွင်ႇတေမေႃ၊ တူဝ်ၵေႃႈ သမႃႇထိလႄႈ ၸႂ်ၵေႃႈ သမႃႇထိလႄႈၼႆ ၸွင်ႇတေမေႃ၊ ၺၢၼ်ႇဝိပသ်သၼႃႇၼၼ်ႉ ယၵ်ႉႁႂ်ႈဝေႇတၼႃႇၼၼ်ႉ ႁႂ်ႈႁၼ်ပဵၼ်လူႉလႄႈၼႆ ၸွင်ႇတေမေႃ။ ၵေႃႈဢမ်ႇၽိုၵ်းဝႆႉလႄႈ ဢမ်ႇမေႃၼႆ ၵမ်းၼႆႉၼေႃႈ မၼ်းၸဝ်ႈၼႆႉ ၸင်ႇၵွႆႈႁဵတ်းႁိုဝ်ၼႆ ဢေႃႈ ၶုၼ်ႁေႃၶမ်းလူင်ဢိူၺ်း ၶုပ်ႉၸႂ်လႆႈလူးၼႆ ၵွပ်ႈပိူဝ်ႈပဵၼ်ရႁၢၼ်းတႃႇလႄႈ ၺၢၼ်ႇပိူၼ်ႈၸဝ်ႈၼႆႉ ၽႂ်းၽၢႆၼႃႇ ၸင်ႇၵွႆႈမႃးလၢတ်ႈၼႄၸဝ်ႈႁဝ်း မိူဝ်ႈႁဝ်းလႆႈလူႇတၢၼ်းၼေႃႈ ၵွင်းမူးမၢၵ်ႇၽဵတ်းၼၼ်ႉႁေၼေႃႈ ဢၼ်ၸဝ်ႈႁဝ်းလႆႈလူႇၶဝ်ႈၵႂႃႇၼၼ်ႉ ၺႃးၸဝ်ႈရႁၢၼ်းတႃႇၶႃႈဢေႃႈ။ ဢၼ်ၸဝ်ႈႁဝ်းၸူမ်းၸူမ်း ၼမ်ႉတႃၸဝ်ႈႁဝ်းပေႃးၸိုမ်းၼၼ်ႉ ၶုပ်ႉၸႂ်လႆႈလူး ပေႃးဝႃႈၼႆလႄႈ ၶုၼ်ႁေႃၶမ်းၼၼ်ႉ ၸင်ႇၵွႆႈလိုမ်းၸဵပ်းမၼ်းၼႆ ၶုပ်ႉၸႂ်လႆႈၵႂႃႇၵမ်းၼိုင်ႈ။ မိူဝ်ႈၽွင်းမၼ်းၶုပ်ႉၸႂ်လႆႈၼၼ်ႉၼႆ မရၼၸေႃးၵေႃႈ ၽႅဝ်မႃးႁေလႄႈ လႆႈတၢႆၵႂႃႇၸွမ်းတၢင်းၶုပ်ႉၸႂ်လႆႈတၢင်းလီၼၼ်ႉႁေ မႃႉယထႃးလူင် တီႈမိူင်းၽီၼႆႉ ၸင်ႇလႆႈသိုၵ်းမႃးႁေ ၶုၼ်ႁေႃၶမ်းတုတ်ႉထၵႃႇမၼီႇၼႆႉ ၸင်ႇလႆႈၵႂႃႇၽႅဝ်တီႈလီဝႃႈ ယေႃးၵီႇၶဝ်ဝႃႈၼေႃႈ။ ဢၼ်ၼၼ်ႉတႄႉ ၵွပ်ႈပိူဝ်ႈလုၵ်ႈၼွင်ႉတပႄးပိူၼ်ႈ ပဵၼ်ရႁၢၼ်းတႃႇလႄႈ ပိူၼ်ႈမႃးၸွႆႈႁဝ်းၸိူဝ်းၼႆႉလႃႈ။ ၸွင်ႇမိူဝ်ႈႁဝ်းတေတၢႆ ၸွင်ႇတေမီးရႁၢၼ်းတႃႇမႃးၸွႆႈႁဝ်းႁိုဝ်။ ဢမ်ႇမီးၽႂ်တေမႃးၸွႆႈႁဝ်းလႃႇ။ ၽႂ်ၵေႃႈဢမ်ႇၸၢင်ႈမႃးၸွႆႈ။ ၵွပ်ႈၼၼ် မုၼ်ၶမ်းၽြႃးပဵၼ်ၸဝ်ႈ မိူဝ်ႈပႆႇၶဝ်ႈၸမ်ၼိပ်ႉပၢၼ်ႇၼၼ်ႉ သင်ႇသွၼ်ဢွၼ်လီႁဝ်းၵႂႃႇၼေႃႈ။ ဢပ်ႉပမႃႇတေၼ တမ်ႇပတေႇထ ယႃႇပေလူင်ပေလိုမ်း။ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၸဝ်ႈၵဝ်ႇၵူၺ်းယဝ်ႉ တေလႆႈၸွႆႈထိုင်ၸဝ်ႈၵဝ်ႇၼႆ ယေႃးၵီႇႁဝ်းၶဝ်ပွင်ႇၸႂ်။ ယႃႇပေမုင်ႈမွင်းဝႃႈ ၽႂ်တေမႃးၸွႆႈႁဝ်းလႆႈၼႆ ၸဝ်ႈၵဝ်ႇၼႆႉ လူဝ်ႇလႆႈမေႃၸွႆႈၸဝ်ႈၵဝ်ႇၼႆ။ ၵွပ်ႈၼၼ် ၶွၼ်ႈႁႅင်း သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ပွင်ႇၸႂ်ႁေလႄႈ ၼင်ႇႁိုဝ်ပိူၼ်ႈတေဢမ်ႇလႆႈၸွႆႈႁဝ်း ႁဝ်းပေႃးလႆႈၸွႆႈၶိုၼ်းတူဝ်ႁဝ်းၼၼ်ႉၼႆ ၶတ်းၸႂ်ႁႂ်ႈႁၼ်ပဵၼ်လူႉ ႁူႉၸႅင်ႈႁႅင်ႈယုတ်း မူတ်းယဵၼ်သေၵမ်းၼႆ လႆႈပၼ်သတိတီႈပေႃႈႁဝ်းမႄႈႁဝ်းၶဝ်ႁေ ၶွတ်ႇယွတ်ႈတြႃးၶႃႈ။ ၽႂ်တေမႃးၸွႆႈၵဝ် ဢၼ်ဝႃႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ သႃႇထုၶႃႈ။ ႁဝ်းၶႃႈဢွၼ်ၵၼ်ၽႄၵုသူဝ်ႇၶႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထၢတ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျႄး သီႇလမျႄး ၽႃႇဝၼႃႇမျႄး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းၽၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈၶျၢမ်းသႃႇ ဢမတႃႇ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်း ၼင်ႇတီႈၶႃႈၼေႃႈ။ သႃႇထု သႃႇထု သႃႇထု။ ယေႃးၵီႇသင်ႇၶႃႇၸဝ်ႈႁဝ်းၶဝ်လႄႈ ယေႃးၵီႇပေႃႈႁဝ်းၶဝ် မႄႈၶဝ်ၶဝ် မႄႈႁဝ်းၶဝ် တင်းမူတ်းတင်းသဵင်ႈၶႃႈဢေႃႈ။ ၽွၼ်းလီဢၼ်ၶႃႈၶဝ် လႆႈမႃးလူႇတၢၼ်းတြႃး ၽႂ်တေမႃးၸွႆႈၵဝ် ဢၼ်ဝႃႈၼႆၼႆႉ သင်ဝႃႈထိုင်ဝၼ်းၼိုင်ႈမႃး ႁဝ်းၶႃႈပေႃႈမႄႈလုၵ်ႈ တဵမ်ၽူဝ်ၸဝ်ႈၵျေးၸူးၶႃႈ လိူတ်ႈဢူၵ်းမႃးႁူဝ်ၸႂ်လုၵ်ႈလၢင်းၶႃႈ တင်းမူတ်းတင်းသဵင်ႈ။ သင်ဝႃႈႁဝ်းၶႃႈ တေႃႇသူႈၶုၼ်တၢႆမရၼမႃးၼႆႉ ႁႂ်ႈႁဝ်းၶႃႈလႆႈမီးဢဵၼ်ႁႅင်း သတ်ႉထႃႇ သတိ ဝီႇရိယ သမႃႇထိ ပိင်ႇၺႃႇ ၽဵင်ႇပဵင်းၵၼ်ႁေ တေႃႇသူႈလႆႈႁေ ႁႂ်ႈႁဝ်းၶႃႈလႆႈမၵ်ႉတြႃး ၽူဝ်ႇတြႃး ငၢႆႈငၢႆႈလူမ်လူမ်သေၵမ်းၼႆ ယွၼ်းသူးတီႈသင်ႇၶႃႇၸဝ်ႈၶဝ် ပေႃႈႁဝ်းၶဝ် မႄႈႁဝ်းၶဝ် မႄႈၶဝ်ၶဝ် တင်းသဵင်ႈ ယွၼ်းပၼ်ၽွၼ်းလီမင်ႇၵလႃႇသေၵမ်းၶႃႈ။ သႃႇထု သႃႇထု သႃႇထု။ ယေႃးၵီႇႁဝ်းၶဝ်တင်းသဵင်ႈၶႃႈ ႁဝ်းဢွၼ်ၵၼ်ၵူမ်ႈၵွမ်းၼွမ်းတမ်ႇ ၵၼ်ႇတေႃးသင်ႇၶႃႇတေႃႇၸဝ်ႈၶဝ် တင်းမူတ်းတင်းသဵင်ႈၶႃႈဢေႃႈ။